သုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼႆႉၶႃႈ မႃးမီးဝႆႉတီႈ ဢႅင်ႇတီႇသၶႂႄး လၵ်းသီႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၵေႃႉလႂ်ၵေႃႉၼိုင်ႈၶႃႈၼေႃႈ ၸိူဝ်းယိုၼ်ႈဝတ်ႉမႂ်ႇ တၢင်ႇတီႈတၢင်ႇတၢင်းၵေႃႈလီ ယိုၼ်ႈဝတ်ႉမႂ်ႇတၢင်းႁဝ်းၵေႃႈလီၼႆႉ သင်ဝႃႈၶႂ်ႈႁဵတ်းၽၢတ်ႉသပွတ်ႉၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၼေႃႈ။ ၶႃႈၶဝ်မီးၶိဝ်းဝႆႉ ဝၼ်းထီႉ 26 ယဝ်ႉၵေႃႈ တႄႇဢၼ်ၼႆႉၵႂႃႇ တႄႇၵႂႃႇတိၵ်းတိၵ်း ၸွမ်းၼင်ႇ ၶႃႈၶဝ်လၢတ်ႈဝႃႈ ၼႂ်းၶလိပ်ႉဝီႇတီႇဢူဝ်ႇ တင်း မိူဝ်ႈဝၼ်းထီႉ 19 ႁေ ဝၼ်းထီႉ 21 ၼႃႇ ႁဝ်းၶႃႈလႆႈၵႂႃႇမႃး မီး 70 ပၢႆဢႃႉ ၸမ် 80 ယဝ်ႉၵေႃႈ ဝၼ်းထီႉ 26 ၵေႃႈ ၵႂႃႇထႅင်ႈ 60 ႁေ ယဝ်ႉၵေႃႈ ၼႂ်းလိူၼ်ၼႆႉၵေႃႈ တေၶတ်းၸႂ်ယွၼ်းႁႂ်ႈလႆႈၼမ်ၼမ် ၶိဝ်းမၼ်း ပိူဝ်ႈလႆႈၼမ်ဢဝ်ၼႆ ၼႂ်းလိူၼ်ၼႆႉ ဢၼ်တေၵႂႃႇ ႁႂ်ႈမီးၵေႃႉ 200 ပၢႆၼေႃႈ။ ပီႈၼွင်ႉႁဝ်းၶႃႈ တေႃႇဝတ်ႉတေႃႇဝႆႈ တၢင်ႇတီႈၵေႃႈယဝ်ႉ တေႃႇဝတ်ႉတေႃႇဝႆႈ တၢင်းႁဝ်းၵေႃႈယဝ်ႉ သင်ဝႃႈၶႂ်ႈႁဵတ်းၽၢတ်ႉသပွတ်ႉၼႆ ၵပ်းသိုပ်ႇတွင်ႈထၢမ်လႆႈ တၢင်းႁဝ်းၶႃႈဝႆးၼေႃႈ။ ယဝ်ႉၵေႃႈ ႁဝ်းၶႃႈတွင်ႈၼိုင်ဢဝ်ဢေႇၵသၢၼ် ဝႃႈၸၢႆႇငိုၼ်းမႃးပၼ်ႁဝ်းၶႃႈ 3,000 ဝၢတ်ႇ ႁဝ်းၶႃႈၵႂႃႇၸၢႆႇသႄႇဝႅၼ်ႇ ၵႃႈၸၢႆႇသႄႇဝႅၼ်ႇၼႆႉ မၼ်း 2,670 ၼေႃႈ။ ဝႃႈၸၢႆႇသႄႇဝႅၼ်ႇ 2,670 ယဝ်ႉၼႆ ႁဝ်းၶႃႈၵေႃႈ ၸွင်းၶိဝ်းၵႂႃႇတီႈသုၼ်။ ဝႃႈၸွင်းၶိဝ်းတီႈသုၼ်ၼႆႉ မၼ်းၵေႃႈလႆႈသဵင်ႈထႅင်ႈ 2,000 ပၢႆ ၸမ် 3,000 ၼေႃႈ ၵႃႈၶိဝ်း။ ၼၼ်ႉၵေႃႈ ပဵၼ်ငိုၼ်းပဵၼ်တွင်း။ ၵမ်းၼႆႉ ပီႈၼွင်ႉႁဝ်းၶဝ် ပေႃးမႃးႁဵတ်းဝတ်ႉဝႆႉယဝ်ႉၼႆ ၵွႆႈမႃးၸၢႆႇထႅင်ႈ တီႈဝၼ်းႁဝ်းၶႃႈႁွင်ႉၵႂႃႇတီႈသုၼ်ၼၼ်ႉ 4,000 ၼႆၶႃႈၼေႃႈ။ ဢေႃႈၶႃႈ ၵေႃႉလႂ်ၶႂ်ႈယိုၼ်ႈႁဵတ်းဝတ်ႉ GI ၵုမ်ႇတေႃႇၼႆ ၵပ်းသိုပ်ႇတွင်ႈထၢမ်မႃးလႆႈ။ ၵုမ်ႇမႂ်ႇႁမ်ႉ တေႁပ်ႉ ၼႂ်းဝၼ်းထီႉ 28 ၼႆႉၵွၼ်ႇၼေႃႈ ၵုမ်ႇမႂ်ႇ။ ၵွပ်ႈၼၼ်လႄႈ ယွၼ်းယူႇၼႂ်းဝီႇတီႇဢူဝ်ႇၼႆႉလႄႈ ၽၢၵ်ႇလၢတ်ႈထိုင် ပီႈတီႈၵႆၼွင်ႉတီႈၸမ် တၢင်ႇတၢင်ႇၵူၼ်းတင်းၼမ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ပၢႆႉပၢႆး။